ၶႃႈ မႂ်ႇသုင်ၶႃႈ။ ၼႂ်းၶလိပ်ႉၼႆႉၼႆၵေႃႈ ၶႃႈဢွၼ်မႃးတူၺ်းသဵၼ်ႈတၢင်း တီႈၼိုင်ႈ ၼႂ်းၵဵင်းမႆႇၼႆႉၶႃႈၼေႃႈ။ သဵၼ်ႈတၢင်းၼႆႉၼႆၵေႃႈ ၶႃႈၵေႃႈလႆႈၽၢၼ်ႇၵႂႃႇၽၢၼ်ႇမႃးယူႇ ၶႂ်ႈဝႃႈၵူႈဝၼ်းၼႆႉၶႃႈၼေႃႈ။ ၶႃႈႁၼ်မၼ်းႁၢင်ႈလီလႄႈ ၶႃႈၵေႃႈလႆႈထၢႆႇဢဝ် လႆႈထၢႆႇသေ လႄႈၵေႃႈ ဢဝ်မႃးလူင်းယူႇထုပ်ႉၼႆႉၶႃႈၼေႃႈ။ ယွၼ်းတႃႇပီႈပီႈၼွင်ႉၼွင်ႉၵေႃႉလႂ် ဢမ်ႇၵႂႃႇလႆႈႁၼ်ၼႆၵေႃႈ တေလႆႈႁၼ်ၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈ လႆႈဝႃႈတေလႆႈၽၢၼ်ႇၵႂႃႇသဵၼ်ႈတၢင်းၼႆႉၼႆႉ ယူႇၼႆႉၶႃႈၼေႃႈ။ ၶႃႈႁၼ်သဵၼ်ႈတၢင်းဝႃႈ မၼ်းႁၢင်ႈလီၼႆလႄႈ ၶႃႈၵေႃႈလႆႈထၢႆႇမႃးၼႆႉၶႃႈၼေႃႈ။ မီးသင်ၼင်ႇၵဝ်ႇၶႃႈ။ ၼႂ်းၶလိပ်ႉၼႆႉၼႆၵေႃႈ ၶႃႈတေယွၼ်းလိုဝ်ႈၵႂၢမ်းဝႆႉမွၵ်ႈၵႃႈၼႆႉၵွၼ်ႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။